မႂ်ႇသုင်ၶႃႈၼေႃႈ။ ၶၢဝ်ႇပေႃႇပွၵ်ႈပဵၼ်မႃးထႅင်ႈၶႃႈၼႃႇ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႃႇ။ ၶၢဝ်ႇဢၼ်ပေႃႇပွၵ်ႈပဵၼ်မႃး ဢၼ်ၼႆႉ ဢမ်ႇၸႂ်ႈၶၢဝ်ႇ တႆးတေႃႇတႆးတိုၵ်းၵၼ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ယႃႇပေတူၵ်းၸႂ်ၼေႃႈ။ ႁဝ်းၶႃႈလၢတ်ႈဝႆႉ ယႃႇပေတူၵ်းၸႂ်ၶႃႈၼႃႇ။ ဢၼ်ႁဝ်းၶႃႈဝႃႈပဵၼ်ၶၢဝ်ႇပေႃႇပွၵ်ႈပဵၼ်မႃး ၼႂ်းဝၼ်းမိူဝ်ႈၼႆႉၼႃႇ မီးၵိူတ်ႇဢွၵ်ႇမႃးၼႂ်းၸႄႈဝဵင်းလၢႆးၶႃႈၼႃႇ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် တီႈဝၢၼ်ႈၼွင်ၵိုၼ်လႄႈ တီႈဝၢၼ်ႈၸရၢႆးလွႆ ဝၢၼ်ႈထီႇ သိုၵ်းဝႃႉ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် သိုၵ်းဝႃႉ မႃးႁဵတ်းသုမ်ႉႁဵတ်းသွင်း မႃးႁဵတ်းႁိူၼ်းႁဵတ်းယေး ဝႆႉပၼ်ၸုမ်းၶႄႇၸႃးၽႅၼ်ႉၶဝ်ယူႇၼႆဝႃႇ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်။ 4-5 ဝၼ်းပူၼ်ႉမႃးၼႆႉတႄႉ ၶႄႇၼၼ်ႉပႆႇမႃး ပႆႇမႃး။ ၵူၺ်းၵႃႈ သိုၵ်းဝႃႉၼၼ်ႉတႄႉ မႃးပႂ်ႉဝႆႉပဵၼ်သွင်သၢမ်ထၢပ်ႈဢႃႈ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်။ လၢၵ်ႇလၢႆးတႄႉတႄႉဝႃႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ၼႃႇ။ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ထတ်းသၢင်လူး တေႃႈမၼ်းတေပဵၼ်လွင်ႈလီၼႃႇ။ ၵူၺ်းၵႃႈ ဢၼ်ၶဝ်မႃးႁဵတ်းဝႆႉၼႆႉ တူဝ်ၶႄႇၼၼ်ႉ တေမႃးမိူဝ်ႈလႂ်ဢမ်ႇႁူႉ၊ တူဝ်ၸႃးၽႅၼ်ႉလွၵ်ႇလႅၼ်ၶဝ်ၼၼ်ႉ တေမႃးဝၼ်းလႂ်ၵေႃႈဢမ်ႇႁူႉ။ ႁဝ်းၶႃႈထၢင်ႇတႄႉ ဢမ်ႇႁိုင်ဢမ်ႇၼၢၼ်းယဝ်ႉၼႃႇ။ ပေႃးဝႃႈသိုၵ်းဝႃႉၼႆႉ မၼ်းမႃးပႂ်ႉဝႆႉပဵၼ်သွင်သၢမ်ထၢပ်ႈယဝ်ႉ။ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႃႇ လူဝ်ႇလႆႈသတိၼႃႇ၊ လူဝ်ႇလႆႈသတိလီလီ။ ယႃႇပေပၼ်ၸုမ်းၸၢဝ်းၶႄႇၸႃးၽႅၼ်ႉၼၼ်ႉ မႃးလွၵ်ႇလႅၼ်ၵိၼ်ႁဝ်းလႆႈ ငၢႆႈငၢႆႈၼႃႇ။ ဢၼ်ၼႆႉၼႃႇ ႁဝ်းၶႃႈၶႂ်ႈပၼ်တၢင်းႁၼ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႃႇ။ တူၺ်းလူး ၶဝ်မႃးၼႆႉ ၶဝ်မႃးႁဵတ်းသုမ်ႉႁဵတ်းသွင်း ႁဵတ်းႁိူၼ်းႁဵတ်းယေးပၼ် ၸုမ်းၶႄႇၸႃးၽႅၼ်ႉၼႆႉ ၶဝ်မႃးသိုဝ်ႉၵိၼ်ၵႆႇၵိၼ်ပႃ ၸွႆႈလႆႈ 40,000 ဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ၼႃႇ ၸွႆႈလႆႈ 40,000 ၼႃႇ။ ပေႃးဢမ်ႇၸႂ်ႈၶဝ်ႁဵတ်းပၼ်ၸုမ်းၸၢဝ်းၶႄႇၸႃးၽႅၼ်ႉၼႆႉ ၶဝ်ဢမ်ႇမႃးၶိုၼ်ႈလႃးၶႃးၵႆႇ လႃးၶႃးပႃ ပဵၼ်ၵႃႈၼၼ်ႉယူႇ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢွၼ်ၵၼ်ထတ်းသၢင်တူၺ်းလူး။ ဢၼ်ၼႆႉတႄႉ ႁဝ်းၶႃႈထတ်းသၢင်တူၺ်းႁူဝ်ပၢၵ်ႇမၼ်းယဝ်ႉဢႃႈ။ ၶဝ်တိုၼ်းႁဵတ်းပၼ်ၸုမ်းၸၢဝ်းၶႄႇၸႃးၽႅၼ်ႉဢဝ်ဢႃႈ ၼႃႇ။ ႁဝ်းတေဢွၼ်ၵၼ်ႁဵတ်းၸိူင်ႉႁိုဝ် ယႃႇပေႁႂ်ႈၸုမ်းၸၢဝ်းၶႄႇၸႃးၽႅၼ်ႉ လႆႈမႃးယူႇမႃးသဝ်း တီႈၼွင်ၵိုၼ် ၸရၢႆးလွႆ ဝၢၼ်ႈထီႇၼႆႉ ပေႃႈမႄႈပီႈၼွင်ႉၵူၼ်းမိူင်း။ ဢွၼ်ၵၼ်သၢၼ်ၶတ်း ပီႈၼွင်ႉဝႃႉ ၸွင်ႇလႆႈ။ ဢွၼ်ၵၼ်ႁႄႉႁၢမ်ႈသိုၵ်းဝႃႉ ၸွင်ႇလႆႈ။ ယႃႇပေႁႂ်ႈၶဝ်ဢဝ်ၸုမ်းၸၢဝ်းၶႄႇၸႃးၽႅၼ်ႉ မႃးယူႇတီႈၼွင်ၵိုၼ် ၸရၢႆးလွႆ ဝၢၼ်ႈထီႇၼၼ်ႉ ၸွင်ႇတေလႆႈ။ ပေႃးဝႃႈၸုမ်းၸၢဝ်းၶႄႇၸႃးၽႅၼ်ႉ လႆႈမႃးယူႇ ၼႂ်းၸႄႈဝဵင်းလၢႆးၶႃႈ ဝၢၼ်ႈၼွင်ၵိုၼ် ၸရၢႆးလွႆ ဝၢၼ်ႈထီႇၼၼ်ႉ ပုၼ်ႉၼႆၸိုင် ႁဝ်းၶႃႈၵူဝ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ် လူၼ်ႉလွၵ်ႇလႅၼ် ၵႂႃႇမႃး ၵေႃႈတေယၢပ်ႇ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႃႇ။ ၵႂႃႇဢမ်ႇသၢင်ႇထုၵ်ႇ ပႆဢမ်ႇမႅၼ်ႈသဵၼ်ႈတၢင်းမၼ်း ပုၼ်ႉၼႆၸိုင် ၵူဝ်ၶဝ်တီႉ ၵူဝ်ၶဝ်ၺွပ်းႁဝ်းၼႃႇ။ မၼ်းပဵၼ်သွင်လွင်ႈဝႆႉ။ ၼိုင်ႈလွင်ႈၵေႃႈ ၵူဝ်ၶဝ်လွၵ်ႇလႅၼ်ၼႃႇ၊ ၼိုင်ႈလွင်ႈၵေႃႈ ႁဝ်းၵႂႃႇႁႆႈၵႂႃႇၵၢၼ်ၼႃႇ၊ ၵႂႃႇႁႃဝူဝ်းႁႃၵႂၢႆးႁဝ်းဢႃႈ၊ ၵူဝ်ၶဝ်ထၢင်ႇထိူမ်ႁဝ်းဢႃႈ။ ဢၼ်ၼႆႉၵေႃႈ ၵူဝ်ၶဝ်တီႉၺွပ်းႁဝ်းလႆႈၼႃႇ။ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႃႇ။ ဢၼ်ၼႆႉမၼ်းမီးတႄႉၼႃႇ။ သိုၵ်းဝႃႉမႃးႁဵတ်းပၼ်တႄႉၼႃႇ။ သိုၵ်းဝႃႉမႃးပႂ်ႉဝႆႉပဵၼ်သွင်ထၢပ်ႈတႄႉယဝ်ႉၼႃႇ။ ၵူၺ်းၵႃႈတူဝ်ၶႄႇၸႃႉၽႅၼ်ႉပႆႇမႃး ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ပၵ်းတႃပႂ်ႉတူၺ်း ၸုမ်းၸၢဝ်းၶႄႇၸႃႉၽႅၼ်ႉမၼ်းတေမႃးဝၼ်းလႂ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႃႇ။ ပေႃးဝႃႈၸုမ်းၸၢဝ်းၶႄႇၸႃႉၽႅၼ်ႉၼၼ်ႉမႃးၵေႃႈ သတိၼႃႇ သတိလီလီ ယႃႇပေပၼ်ၶဝ်လွၵ်ႇလႅၼ်ႁဝ်းၼႃႇ။ ပေႃးၶဝ်မႃးယဝ်ႉ ပုၼ်ႉၼႆၸိုင် ၵၢၼ်သင်ၶဝ်ဢမ်ႇႁဵတ်း ၶဝ်တေမႃးလွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်း။ ပေႃးပေႃႈမႄႈပီႈၼွင်ႉၵူၼ်းမိူင်း လူၼ်ႉလွၵ်ႇလူၼ်ႉလႅၼ်ယဝ်ႉ ပုၼ်ႉၼႆၸိုင် ႁဝ်းၵူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ၼမ်ႉတႃတူၵ်းမူၵ်းတႃယွႆႉ။ ႁဝ်းၶႃႈဢီးလူပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႃႇ သတိၼႃႇ သတိလီလီ ယႃႇပေႁႂ်ႈၶဝ်လႆႈလွၵ်ႇလႅၼ်ၵိၼ်ႁဝ်းၼေႃႈ။